သွင်ႁူဝ်ၶေႃႈၶၢဝ်ႇ။ ႁူဝ်ၶေႃႈၶၢဝ်ႇမၢႆၼိုင်ႈ မႄႈႁွင်ႈသွၼ် ႁဵတ်းပွႆးပိုတ်ႇမိူင်းတႆး။ ႁူဝ်ၶေႃႈၶၢဝ်ႇမၢႆသွင် တပ်ႉသိုၵ်းၸိုင်ႈတႆး RCSS SSA လႄႈ ၵူၼ်းမိူင်း ႁူမ်ႈမိုဝ်းၵၼ်သေ ၺွပ်းၽူႈလၵ်ႉ။ ႁူဝ်ၶေႃႈၶၢဝ်ႇမၢႆၼိုင်ႈ တီႈမႄႈႁွင်ႈသွၼ် ႁဵတ်းပွႆးပိုတ်ႇမိူင်းတႆး ဝႃႈၼႆ။ ၵူႈပီပီ ပေႃးထိုင်ၶၢဝ်းၵတ်းမႃးၸိူင်ႉၼႆ ၸႄႈတွၼ်ႈမႄႈႁွင်ႈသွၼ် ဢၼ်မီးပီႈၼွင်ႉတႆး ထႆးယႂ်ႇ ယူႇသဝ်းဝႆႉတင်းၼမ်ၼၼ်ႉ တေမီးပၢင်ပွႆးပိုတ်ႇမိူင်းတႆးၼႆယဝ်ႉ။ ၼႂ်းပီ 2025 ၼႆႉၵေႃႈ ထိုင်မႃးပွၵ်ႈၵမ်းထီႉ 18 ယဝ်ႉသေ ၸတ်းႁဵတ်းယူႇတီႈ ငဝ်ႈၸိုင်ႈလဵပ်ႈႁဵၼ်းလွင်ႈတႆး ၸၼ်ႉၸွမ်တူင်ႇဝူင်းၵူၼ်း တီႈမႄႈႁွင်ႈသွၼ် ၼႂ်းဝၼ်းထီႉ 6 ထိုင်ဝၼ်းထီႉ 10 12 လိူၼ် ပီ 2025 တႃႇၶၢဝ်းတၢင်း 5 ဝၼ်းတဵမ်တဵမ်ၼႆယဝ်ႉ။ ပၢင်ပွႆးပိုတ်ႇမိူင်းတႆးၼႆႉ ယူႇတီႈၽွင်းမိူင်း ၽၢႆႇၸတ်းၵၢၼ် อบต. တီႈမႄႈႁွင်ႈသွၼ် ဢွၼ်ႁူဝ်ၸတ်းႁဵတ်းသေ ၽူႈၵွၼ်းၸႄႈတွၼ်ႈ ၼၢႆးဝိပုၼ်ႇ ဝႅဝ်းပၼ်ႇတိတ်ႉ လႄႈ မေးၼၢင်း ပိုတ်ႇၽုၺ်ႇပၢင်ပွႆး ၼႂ်းၶမ်ႈဝၼ်းထီႉ 6 12 လိူၼ် ပီ 2025 ၼၼ်ႉၼႆယဝ်ႉ။ တီႈပၢင်ပွႆးပိုတ်ႇၽုၺ်ႇၼၼ်ႉ မီးၸုမ်းယဵၼ်ႇငႄႈ တၢင်းၵႃႈလၢႆလၢႆၸၢဝ်းၶိူဝ်း မိူၼ်ၼင်ႇ ထႆး တႆး မွၼ်း လီႇသေႃး ပဢူဝ်း ယၢင်းၽိူၵ်ႇ လႃးႁူႇ လႄႈ ၸၢဝ်းၶႄႇယူႇၼၢၼ်ႇၶဝ် ဢွၼ်ၵၼ်ၶဝ်ႈႁူမ်ႈမူၼ်ႈၸႂ်သိူဝ်းၸွမ်း ဝႃႈၼႆ။ ၽၢႆႇၸတ်းပၢင်ပွႆး ပိုၼ်ၽၢဝ်ႇဝႃႈ ပေႃးမႃးပိုတ်ႇပၢင်ပွႆးမိူင်းတႆး တေလႆႈၸိမ်းတူၺ်း သိုဝ်ႉထၢႆႇႁၢင်ႈ ပိုၼ်ၽႄႈႁႃႈပိူင်ၼႆႉၼႆယဝ်ႉ။ တေလႆႈၸိမ်းတူၺ်း တၢင်းၵိၼ်တၢင်းယမ်ႉ ၶဝ်ႈမုၼ်းၶဝ်ႈပွင်း ၽိင်ႈထုင်းတႆးပၢၵ်ႇသႅၼ်း၊ တေလႆႈသိုဝ်ႉၶူဝ်းၵုၼ်ႇ ဢၼ်ဢွၵ်ႇၼႂ်းပိုၼ်ႉတီႈ လႄႈ ႁွႆးမိုဝ်းၽိင်ႈထုင်း လၢႆလၢႆၸၢဝ်းၶိူဝ်း၊ တေလႆႈယဵမ်ႈတူၺ်း တႃးႁၢင်ႈလီ ႁူင်းၽႆးသီၸေးၸုမ်ႇ ႁၢင်ႈၶိူင်ႈၶိုၵ်ႉတွၼ်း ၼႂ်းပၢင်ပွႆးသေ ထၢႆႇၶႅပ်းႁၢင်ႈ ပိုၼ်ၽႄႈၼႆယဝ်ႉ။ သုမ်ႉၼႄ လွင်ႈယူႇသဝ်းၵိၼ်သၢင်ႈ ၽိင်ႈၸၢဝ်းၶိူဝ်း လႄႈ သုမ်ႉတၢင်းၶၢႆ တင်းမူတ်းတင်းသဵင်ႈ မီး 120 ႁၢၼ်ႉ ဝႃႈၼႆ။ ယုမ်ႇယမ်ဝႃႈ ၵူၼ်းလႄႇဝၢၼ်ႈလဝ်ႈမိူင်းၶဝ် တေသူၼ်ၸႂ်ထုၵ်ႇၸႂ်သေ ပဵၼ်တႃႇပၼ်ႁႅင်းပၢႆးမၢၵ်ႈမီး ၵူၼ်းမိူင်းမႄႈႁွင်ႈသွၼ် ၸိုင်ႈထႆး ဝႃႈၼႆ။ ႁူဝ်ၶေႃႈၶၢဝ်ႇမၢႆသွင် တပ်ႉသိုၵ်းၸိုင်ႈတႆး RCSS SSA လႄႈ ၵူၼ်းမိူင်း ႁူမ်ႈမိုဝ်းၵၼ်သေ ၺွပ်းၽူႈလၵ်ႉ ဝႃႈၼႆ။ မိူဝ်ႈဝၼ်းထီႉ 3 လိူၼ်တီႇသႅမ်ႇပႃႇ ပီ 2025 ပီတႆး 2120 ၼီႈ လိူၼ်ၸဵင်မႂ်ႇ 14 ၶမ်ႈ ဝၼ်းပုတ်ႉၼၼ်ႉ ၸွမ်းၼင်ႇၵူၼ်းမိူင်း ၼႂ်းပိုၼ်ႉတီႈ ပွင်ႇၶၢဝ်ႇမႃးၼၼ်ႉသေ ယူႇတီႈတပ်ႉသိုၵ်းၸိုင်ႈတႆး RCSS SSA လႆႈၶဝ်ႈၵႂႃႇတီႉၺွပ်းၽူႈလၵ်ႉ ၽူႈလၵ်ႉလူတ်ႉၶိူင်ႈ တီႈဝၢၼ်ႈသႃလႃး ဢိူင်ႇဝၢၼ်ႈၼႃး ၸႄႈဝဵင်းမိူင်းတူၼ် ဝႃႈၼႆ။ ၼႂ်းဝၼ်းၼၼ်ႉ ၸဝ်ႈၶွင်လူတ်ႉၶိူင်ႈ ၸိုဝ်ႈ သႅဝ်ႁူၺ်ႈ ဢဝ်လွင်ႈတၢင်းပိူင်ပဵၼ် လွင်ႈလႆႈထုၵ်ႇၺႃးၽူႈလၵ်ႉ ၼႂ်းဝၢၼ်ႈ လၵ်ႉလူတ်ႉၶိူင်ႈၵႂႃႇၼၼ်ႉ တိူင်ႇလၢတ်ႈပၼ်တီႈ ၽူႈမီးပုၼ်ႈၽွၼ်း ၼႂ်းတပ်ႉၸုမ်း 727 ၽၢႆႇတႂ်ႈၵုမ်းၵမ် တပ်ႉသိုၵ်းၸိုင်ႈတႆး RCSS SSA လႄႈ ယူႇတီႈၽူႈမီးပုၼ်ႈၽွၼ်း ၼႂ်းတပ်ႉၸုမ်း လႆႈၵႂႃႇတီႉၺွပ်းဢဝ်ၽူႈလၵ်ႉ ၸိုဝ်ႈ မိၼ်းၶၢၼ်ႉၵျေႃႇ ဢႃႇယုလႆႈ 19 ပီ ပဵၼ်ၸၢဝ်းမၢၼ်ႈ တီႈယူႇဝၢၼ်ႈသႃလႃး မိူၼ်ၵၼ်လႄႈ တေဢဝ်တၢင်းၽိတ်းၵႂႃႇ ၸွမ်းၼင်ႇပၵ်းပိူင်မုၵ်ႉၸုမ်း RCSS SSA မီးဝႆႉၼႆယဝ်ႉ။ လူတ်ႉၶိူင်ႈဢၼ်ထုၵ်ႇၺႃး မိၼ်းၶၢၼ်ႉၵျေႃႇ လၵ်ႉၵႂႃႇၼၼ်ႉၵေႃႈ ယူႇတီႈၽူႈမီးပုၼ်ႈၽွၼ်း တပ်ႉသိုၵ်းၸိုင်ႈတႆး RCSS SSA သိမ်းလႆႈသေ ဢဝ်ဢၢပ်ႈပၼ်ၶိုၼ်း တီႈၼႂ်းမိုဝ်း သႅဝ်ႁူၺ်ႈ ၵေႃႉပဵၼ်ၸဝ်ႈၶွင်လူတ်ႉၶိူင်ႈယဝ်ႉ တူဝ်လီငၢမ်းလႄႈ ယူႇတီႈၸဝ်ႈၶွင်လူတ်ႉၶိူင်ႈၵေႃႈ ပဵၼ်ဢၼ်ယိၼ်းႁူမ်ယိၼ်းၸူမ်းသိူဝ်းတႄႉတႄႉဝႃႈဝႃႈၼႆယဝ်ႉ။ ၼင်ႇႁိုဝ် ပေႃႈမႄႈၵူၼ်းမိူင်းလႄႈ လုၵ်ႈလၢၼ်ၼေႃႇတႅၼ်းၶိူဝ်းႁဝ်း သမ်ႉပေႃးတေလွတ်ႈၵၢင်း ၽေးၶဵၼ်လူင် ယႃႈမဝ်းၵမ်လႄႈ ၽေးၽူႈလၵ်ႉၵူၼ်းၸူၼ်ၼၼ်ႉ ယူႇတီႈတပ်ႉသိုၵ်းၸိုင်ႈတႆး RCSS SSA ၸင်ႇလႆႈသိုပ်ႇႁူမ်ႈမိုဝ်းၸွမ်း ပေႃႈမႄႈၵူၼ်းမိူင်းႁဝ်းၶႃႈသေ ၶိုင်ပွင်ႁဵတ်းသၢင်ႈၵႂႃႇယူႇၼႆယဝ်ႉ။ ဢေႃႈၶႃႈ ၶေႃႈမုၼ်းသွင်ႁူဝ်ၶေႃႈၶၢဝ်ႇၼႆႉၵေႃႈ ၶႃႈႁဝ်းလႆႈဢိင်မႃးတီႈ ငဝ်းႁၢင်ႈသဵင်တႆးလႄႈ ႁွင်ႈၵၢၼ်ၶၢဝ်ႇတႆးလွတ်ႈလႅဝ်း ဢွၵ်ႇၼႄဝႆႉၼင်ႇၼႆၶႃႈ။ ၵမ်းလိုၼ်းသုတ်း ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ၶွင်ႇၶၢဝ်ႇငဝ်းႁၢင်ႈသဵင်တႆးႁဝ်းၶႃႈသေဢမ်ႇၵႃး ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင်ပႃး ၶွင်ႇၶၢဝ်ႇတႆးလွတ်ႈလႅဝ်းႁဝ်းၶႃႈသေ ယွၼ်းသူးပၼ်ႁႂ်ႈ ပီႈပီႈၼွင်ႉၼွင်ႉ ၽူႈထွမ်ႇငိၼ်းၶၢဝ်ႇငဝ်းၶဝ်တင်းသဵင်ႈ ႁႂ်ႈလႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၵႂႃႇ ၽႂ်မၼ်း ၵူႈၵေႃႉၵူႈၵူၼ်း ၵူႈၸဝ်ႈၵူႈပႃး ၵူႈၶုၼ်ၵူႈၼၢင်းသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။ ၶၢဝ်ႇပၢင်တိုၵ်းထႆးလႄႈၵမ်ႇပူးၶျႃး တေပဵၼ်ၶိုၼ်းယဝ်ႉဝႃႈၼႆ။ မိူဝ်ႈၼႆႉ ဝၼ်းထီႉ 8 12 လိူၼ် ပီ 2025 ပီတႆး 2120 ၼီႈ လိူၼ်ၸဵင်လွင်ႈ 4 ၶမ်ႈ ဝၼ်းၸၼ် မိူဝ်ႈၼႆႉ တီႈယၢမ်းၵၢင်ၼႂ်ၸဝ်ႉၼၼ်ႉ သိုၵ်းၵမ်ႇပူးၶျႃး ဢဝ်ၵွင်ႈဢွၼ်ႇ ၵွင်ႈလူင် BM-21 တိုၵ်းယိုဝ်းသႂ်ႇ တပ်ႉသိုၵ်းထႆးဢွၼ်တၢင်း။ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ် တီႈၶျွင်ႈဢၢၼ်ႇမႃႉ ၸႄႈတွၼ်ႈဢူႇပူၼ်ႇရတ်ႉထႃႇၼီႇ။ မိူဝ်ႈယၢမ်း 6 မူင်းပၢႆ တပ်ႉၵၢင်ႁၢဝ်ထႆး ဢဝ်ၶိူင်ႈမိၼ် F-16 ၵႂႃႇပွႆႇမၢၵ်ႇသႂ်ႇ တီႈတပ်ႉပၢင်သဝ်း တပ်ႉသိုၵ်းၵမ်ႇပူးၶျႃးၶိုၼ်းၼႆယဝ်ႉ။ ယၢမ်း 8 မူင်းပၢႆ 30 သိုၵ်းၵမ်ႇပူးၶျႃး ဢဝ်မၢၵ်ႇလူင် BM-21 ယိုဝ်းသႂ်ႇၽင်ႇထႆး တူၵ်းသႂ်ႇဢွင်ႈတီႈယူႇတၼ်းသဝ်းၵူၼ်းမိူင်း ပွတ်းၸႄႈတွၼ်ႈပူႇရီႇရမ်ႇ ၸိုင်ႈထႆးဝႃႈၼႆ။ မိူဝ်ႈလဵဝ် ပၢင်တိုၵ်းသိုၵ်းတင်းသွင်ၽၢႆႇ သိုပ်ႇပဵၼ်ႁၢဝ်ႈႁႅင်းလၢႆဢွင်ႈတီႈၼႆယဝ်ႉ။ ၽၢႆႇမိူင်းထႆး လႆႈတေႃႉဢဝ်ၵူၼ်းဝၢၼ်ႈၵူၼ်းမိူင်းလၢႆမိုၼ်ႇၵေႃႉ ၸိူဝ်းယူႇႁိမ်းႁွမ်းလႅၼ်လိၼ် ၶၢႆႉပၢႆႈၽေးပၢင်တိုၵ်းဝႆႉယဝ်ႉဝႃႈၼႆ။ ၼၼ်ႉၵူၺ်းၼင်ႇၵဝ်ႇ မိူဝ်ႈဝၼ်းထီႉ 7 12 လိူၼ် ပီ 2025 ပီတႆး 2120 ၼီႈ လိူၼ်ၸဵင်လွင်ႈ 3 ၶမ်ႈ ဝၼ်းဢႃးတိတ်ႉ မိူဝ်ႈဝႃး ယၢမ်းဝၢႆးဝၼ်း 2 မူင်းပၢႆ 16 မိၼိတ်ႉၼၼ်ႉ တီႈလႅၼ်လိၼ်ထႆးၵမ်ႇပူးၶျႃးၵေႃႈ မီးလွင်ႈပိုတ်းယိုဝ်းၵၼ်သေ မိူဝ်ႈဝႃးမိူဝ်ႈၼႆႉ သိုၵ်းထႆးလႆႈလူႉသဵင်ႈသၢႆၸႂ်ၵေႃႉၼိုင်ႈ မၢတ်ႇၸဵပ်းပႅတ်ႇၵေႃႉဝႃႈၼႆ။ ၼႂ်းပိုၼ်ႉတီႈဢၼ်ပဵၼ်ပၢင်တိုၵ်းမိူဝ်ႈဝႃးၼႆႉ ဢွင်ႈတီႈၽုမ်းမႃႉလဵၵ်း ၽလၢၼ်ႇႁိၼ် ပႅတ်ႇၵွင်း ၸွမ်းလႅၼ်လိၼ်ထႆး ၵမ်ႇပူးၶျႃး ၶမဵၼ်ဝႃႈၼႆ။ ၽၢႆႇထႆးၵေႃႈ လႆႈတုမ်ႉတွပ်ႇယိုဝ်းၶိုၼ်းလႄႈ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ် ၶၢဝ်းတၢင်းၸူဝ်ႈၵႅပ်ႉၵႅပ်ႉၼိုင်ႈ။ ဝၢႆးၼၼ်ႉ ယၢမ်းဝၢႆးဝၼ်း 2 မူင်းပၢႆ 50 မိၼိတ်ႉ ပၢင်တိုၵ်းလႆႈၵိုတ်းၵႂႃႇၼႆယဝ်ႉ။ ယူႇတီႈၸဝ်ႈၼႃႈတီႈတပ်ႉသိုၵ်းထႆး ၽၢၵ်ႇ 2 ၸိုင်ႈထႆး ပၼ်ၽၢင်ႉၵူၼ်းမိူင်းဝႃႈ ယွၼ်ႉပႆႇမီးလွင်ႈႁူမ်ႇလူမ်ႈလီလႄႈ ၸၢင်ႈပဵၼ်ၽေးပၢင်တိုၵ်းမႃးထႅင်ႈ။ ယူႇတီႈတပ်ႉသိုၵ်းထႆး ၽၢၵ်ႇ 2 ယွၼ်းႁႂ်ႈၵူၼ်းမိူင်း ပွတ်းတွၼ်ႈလႅၼ်လိၼ် သီႇၸႄႈတွၼ်ႈ မိူၼ်ၼင်ႇ ၼိုင်ႈ ၸႄႈတွၼ်ႈပူႇရီႇရမ်ႇ၊ သွင် ၸႄႈတွၼ်ႈသူႇရိၼ်ႇ၊ သၢမ် ၸႄႈတွၼ်ႈသီသၵဵတ်ႇ၊ သီႇ ၸႄႈတွၼ်ႈဢူႇပူၼ်ႇရၢတ်ႉထႃႇၼီႇ ၸိူဝ်းၼႆႉ ႁႂ်ႈငိူင်ႉဝႄႈပၼ်တီႈယူႇတၼ်းသဝ်း ၸွမ်းၼင်ႇၽႅၼ်ၵၢၼ်ငိူင်ႉဝႄႈၵူၼ်းမိူင်း တႃႇလွတ်ႈၽေးပၢင်တိုၵ်းၼႆယဝ်ႉ။ ၸွမ်းၼင်ႇ ၸွမ်ၽွင်းလူင်ၸိုင်ႈထႆး ဢၼုထိၼ်း ၶျၢၼ်းဝီးရၵုၼ်း ဢၼ်သိုပ်ႇၶၢဝ်းတၢင်းၵႂႃႇတီႈလႅၼ်လိၼ် ဢၼ်မီးလွင်ႈၶဵင်ႈၶႅင်ၵၼ်ၼၼ်ႉ ဢမ်ႇပဵၼ်ၵႂႃႇသေ ၶိပ်ႈၼႅတ်ႈႁွင်ႉပၢင်ၵုမ်ၽၢႆႇႁူမ်ႇလူမ်ႈ ၶိုၵ်ႉၶၵ်ႉၵမ်းလဵဝ်ၼႆယဝ်ႉ။ မိူင်းထႆးလႄႈ မိူင်းၵမ်ႇပူးၶျႃးၼႆႉ ယွၼ်ႉပၼ်ႁႃၼႃႈလိၼ်သေ ပဵၼ်ပၢင်တိုၵ်းၵၼ်မႃး ၸဵမ်မိူဝ်ႈလိူၼ်မေႇ ပီ 2025 ၼၼ်ႉသေတႃႉ မိူဝ်ႈလိူၼ်ၸူႇလၢႆႇၼၼ်ႉ လႆႈလူင်းလၢႆးမိုဝ်းၵိုတ်းတိုၵ်းၵၼ်သေ ယၢမ်ႈၵိုတ်းတိုၵ်းၵၼ်မႃးယဝ်ႉဝႃႈၼႆ။ ဝၢႆးသေသွင်မိူင်းတူၵ်းလူင်းၵၼ် ၵိုတ်းတိုၵ်းၵၼ်ယဝ်ႉ ၶၢဝ်းတၢင်းလၢႆလိူၼ်ၵေႃႈ ပၢင်တိုၵ်းၶိုၼ်းသိုပ်ႇပဵၼ်ၶိုၼ်းၼႆယဝ်ႉ။ ဢေႃႈၶႃႈ ၶေႃႈမုၼ်းၶၢဝ်ႇၼႆႉၵေႃႈ ၶႃႈႁဝ်းလႆႈဢိင်ဢွၵ်ႇမႃးတီႈ ၶွင်ႇၶၢဝ်ႇထႆးၶဝ် ဢွၵ်ႇၼႄဝႆႉၼင်ႇၼႆၶႃႈ။ ၵမ်းလိုၼ်းသုတ်း ယွၼ်းသူးပၼ်ႁႂ်ႈပီႈၼွင်ႉၽူႈထွမ်ႇငိၼ်းၶၢဝ်ႇငၢဝ်းၶဝ်တင်းသဵင်ႈ ႁႂ်ႈလႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၵႂႃႇ ႁင်းၽႂ်မၼ်း ၵူႈၵေႃႉၵူႈၵူၼ်း ၵူႈၶုၼ်ၵူႈၼၢင်း ၵူႈၸဝ်ႈၵူႈတူၼ်ၵူႈပႃးသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။ ၵဵပ်းသိုပ်ႇပိုၼ်ၽႄႈ ၶႃႈႁဝ်း ယွတ်ႈဢိၼ်း။